ၸိုဝ်ႈဝႃႈႁိုဝ်ၶႃႈ။ ၸၢမ်ႇဢေးၶႃႈ။ ၸၢမ်ႇဢေးၶႃႈၼေႃႈ။ မိူင်းၼွၵ်ႈယူႇမိူင်းလႂ်ၶႃႈ။ ယူႇသႅၼ်ဝီႁွင်ႇၶႃႈ။ ၶႃႈ လႆႈမႃးႁူႉၸၵ်းၽြႃးပဵၼ်ၸဝ်ႈလူၺ်ႈၸိူင်ႉႁိုဝ်ၶႃႈ။ ဢေႃႈ လႆႈမႃးႁူႉၸၵ်းၽြႃးပဵၼ်ၸဝ်ႈ ယွၼ်ႉပိူဝ်ႈၶႃႈမီးဝူတ်ႉပႅတ်ႈၼမ်ၶႃႈဢေႃႈ။ ဢေႃႈၶႃႈ တၢင်းၵျေးၸူးၶႃႈၼေႃႈ။ ဢေႃႈၶႃႈ တၢင်းၵျေးၸူး ဢေႃႈၶႃႈ။ လႆႈမႃးပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ ႁူမ်ႈၵၼ်ၼႆၵေႃႈ ယွၼ်းႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီႁဝ်းၶႃႈ သွင်ၵေႃႉပီႈၼွင်ႉၸွမ်းၵၼ်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ။ မႂ်ႇသုင်ၶႃႈ။ ၼွင်ႉၸိုဝ်ႈသင်ၶႃႈ။ ၸိုဝ်ႈၼၢင်းၼွင်ႉၶႃႈ။ ဢေႃႈ ၼၢင်းၸိုဝ်ႈပဵၼ်ၵူၼ်းမိူင်းလႂ်ၶႃႈ။ ၵူၼ်းၵဵင်းတွင်းၶႃႈ။ ဢေႃႈ ၼွင်ႉႁဵတ်းၸိူင်ႉႁိုဝ်လႄႈ လႆႈမႃးႁူႉၸၵ်းၽြႃးပဵၼ်ၸဝ်ႈၶႃႈ။ ၶႃႈၵေႃႈမီးပၼ်ႁႃၼႂ်းၶွပ်ႈၶူဝ်း ဢေႃႈၶႃႈ လၢႆယၢင်ႇၶႃႈ။ ဢေႃႈၶႃႈ ၶႃႈ။ မႃးႁပ်ႉဢဝ်ၽြႃးပဵၼ်ၸဝ်ႈ ဢဝ်ၸဝ်ႈယေႇသုၶႃႈ။ ၼႂ်းၸႂ်မႃးႁပ်ႉၽြႃးပဵၼ်ၸဝ်ႈ ၼႂ်းၶဝ်ႈမႃးယူႇၼႂ်းၸႂ်လႄႈ ႁပ်ႉၸိူဝ်ႉၽြႃးပဵၼ်ၸဝ်ႈယဝ်ႉၼႆ ၼႂ်းၸႂ်မီးၶႂၢမ်းႁူႉသိုၵ်းၸိူင်ႉႁိုဝ်ၶႃႈ။ ၼႂ်းၸႂ်ႁဝ်းၶႃႈၵေႃႈ တေဢမ်ႇလႆႈၵူဝ်ယင် တေဢမ်ႇလႆႈ ဢေႃႈၶႃႈ မႅၼ်ႈ မီးၵၢင်ႈဝူၼ်ႉယင် ဢေႃႈၶႃႈ သူးတွင်း ယိၼ်းၸူမ်းၶႃႈ ၸဝ်ႈယေႇသုၸဝ်ႈ ၶႃႈ ယိၼ်းၸူမ်းၶႃႈ ယိၼ်းလီၶႃႈ တီႈလႆႈမႃးႁပ်ႉၽြႃးပဵၼ်ၸဝ်ႈၸွမ်းၵၼ်ၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ပီႈႁဝ်းၸိုဝ်ႈသင်ၶႃႈ။ ပီႈသႃဢေႃႈ။ မိူင်းႁဝ်း ပီႈႁဝ်းယူႇတၢင်းလႂ်ၶႃႈ။ ဢေႃႈ ယူႇလႆႈၶႃႈဢေႃႈ။ ပီႈႁဝ်းယူႇလႄႈ မႃးႁူႉၸၵ်းၽြႃးပဵၼ်ၸဝ်ႈၶႃႈ။ ဢေႃႈ မိူဝ်ႈတၢင်းၸီးဝိတ်ႉၶွင်ပီႈၵေႃႈမီး ပီႈပဵၼ်ၵူၼ်းတီႈမီးဝူတ်ႉပၢပ်ႇၼႃႇႁႅင်းၼႃႇလိူဝ်လႄႈ တီႈပီႈလႆႈမႃးႁူႉၸၵ်းၽြႃးပဵၼ်ၸဝ်ႈ မိူဝ်ႈၵူႈဝၼ်းၼႆႉ ၸီးဝိတ်ႉပီႈၵေႃႈလီၶိုၼ်ႈ။ ဢေႃႈၶႃႈ။ ၶႃႈ ဢေႃႈ။ ယိၼ်းၸူမ်းၸွမ်းပီႈသႃၶႃႈၼေႃႈ တီႈလႆႈမႃးႁူႉၸၵ်းၽြႃးပဵၼ်ၸဝ်ႈ ယဝ်ႉၶဝ်ၵေႃႈလႆႈပဵၼ်ပီႈၼွင်ႉၵၼ်ၼႂ်းၽြႃးပဵၼ်ၸဝ်ႈၶႃႈ။ ဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၵႆႈႁဝ်းၶႃႈလႆႈႁၼ်ၵႂႃႇဝႃႈ ၼွင်ႉသၢမ်ၵေႃႉၶႃႈၼေႃႈ တီႈလႆႈႁပ်ႉဢဝ်ၸဝ်ႈယေႇသုၶရိတ်ႈ ၶဝ်ၶႂ်ႈဝႃႈယၢင်ႇၼႆၸိုင် ၵူၼ်းႁဝ်းၶႃႈၼႆႉ ပေႃးဝႃႈၼႂ်းဢသၢၵ်ႈတၢင်းႁဝ်းၶႃႈ ပေႃးဝႃႈမီးဢၼ်ဝူတ်ႉဢပျတ်ႈတီႈႁဝ်းမီးဝႆႉၼႆ ပေႃးႁၢႆၵႂႃႇၼႆၸိုင် ၸီးဝိတ်ႉႁဝ်းၶႃႈမၼ်းလီၶိုၼ်ႈလႆႈၵူႈၸိူဝ်ႉၵူႈပိူင်လႆႈၶႃႈဢေႃႈ။ ၵွပ်ႈၼႆ ဝူတ်ႉဢပျတ်ႈၼၼ်ႉ မၼ်းတေႁၢႆၸွမ်းၽႂ်ၼႆၸိုင် ၸဝ်ႈယေႇသုၶရိတ်ႈၵူၺ်း တေၸၢင်ႈၸွႆႈႁႂ်ႈႁဝ်း ဝူတ်ႉဢပျတ်ႈၸိူဝ်းၼၼ်ႉ ဢဝ်ၵႂႃႇလႆႈတင်းမူတ်းတင်းသဵင်ႈၶႃႈ။ ၼႂ်းဢသၢၵ်ႈတၢင်းႁဝ်းၶႃႈ ပေႃးဝူတ်ႉဢပျတ်ႈၼႆႉ ပေႃးဝႃႈဢမ်ႇမီးယဝ်ႉၼႆၸိုင် ၼႂ်းဢၵျူဝ်းတႃႇဢသၢၵ်ႈႁဝ်းၶႃႈ လွင်ႈလီလွင်ႈငၢမ်း တင်းသဵင်ႈတင်းမူတ်း မၼ်းၵိူတ်ႇမႃးလႆႈၼႂ်းၸဝ်ႈယေႇသုၶရိတ်ႈၶႃႈဢေႃႈ။ ၵွပ်ႈၼႆ ၶဝ်ၶႂ်ႈၽၢၵ်ႇဝႆႉပီႈၼွင်ႉႁဝ်းၶႃႈတင်းသဵင်ႈဝႃႈ ပေႃးဝႃႈႁဝ်းႁူႉဝႃႈ ႁဝ်းမီးဝူတ်ႉဢပျတ်ႈၼမ်ၼႃႇၼႆၸိုင် ဢွၼ်ၵၼ်မႃးႁႃၸဝ်ႈယေႇသုသေၵမ်းၶႃႈ။ မႂ်ႇသုင်ၵူႈၵေႃႉၶႃႈ။